ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၼမ်ႉမႃးယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈ ႁိူၼ်းႁူဝ်ႉလီလီၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 19 လိူၼ်ထူၼ်ႈ 12 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃးၼႆႉ တင်းသဵင်ႈတင်းမူတ်းၼႆႉ တေမီးယူႇ သီႇႁူဝ်ၶေႃႈၵမ်းလဵဝ်ၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ သီႇႁူဝ်ၶေႃႈဢၼ်ဝႃႈၼႆႉသမ်ႉၼႆႉ ပဵၼ်ဢီႈသင်ဢလႆၼႆ ၶေႃႈထီႉၼိုင်ႈၶႃႈ ၼၢင်းယိင်းဢၼ်တွင်ႉၸဵပ်းႁႅင်း မိူဝ်ႈၽွင်းတီႈလိူတ်ႈႁူဝ်လိူၼ်မႃးၼႆႉၶႃႈ မၼ်းတေၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉၼႆၶႃႈ။ ဢေႃႈ ႁႂ်ႈလႆႈၾၢင်ႉသတိၼႆၶႃႈ။ လွင်ႈၼႆႉတႄႉၵေႃႈ ၼၢင်းယိင်းႁဝ်းၶဝ်တေႁူႉလီၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆ။ မၢင်ၵေႃႉၵေႃႈတေဝႃႈ ဢူဝ်း ႁဝ်းၵေႃႈတွင်ႉၸဵပ်းမိူၼ်ၵၼ်ၼႃႇၼႆၼႃႇၼေႃႈ။ တွင်ႉၸဵပ်းၸိူင်ႉႁိုဝ် တွင်ႉၸဵပ်းၸိူင်ႉႁိုဝ်လႄႈ မၼ်းၸင်ႇပဵၼ်ၸိူင်ႉၼႆ။ ပေႃးယဝ်ႉၵေႃႈ တွင်ႉၸဵပ်းၸိူင်ႉၼႆ မၼ်းတေလႆႈၵႂႃႇႁႃမေႃလႄႈ ၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼင်ႇၼၼ်ႁႅဝ်လႄႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈတေဢွၼ်ၵၼ်မႃးၾၢင်ႉတူၺ်းၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ထႅင်ႈတွၼ်ႈၼိုင်ႈၼႆႉတႄႉၵေႃႈ ၼၢင်းယိင်းၵေႃႉၼိုင်ႈၶႃႈ ပဵၼ်လုၵ်ႈဢွၼ်ႇယိင်းၶႃႈ ဢႃႇယုဢသၢၵ်ႈမီး 13 ပီၶႃႈၼေႃႈ ထုၵ်ႇၺႃးလွၵ်ႇလႅၼ်ၵႂႃႇၶၢႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၼႆ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇၶႃႈၼေႃႈ။ ၵူၼ်းၸိူဝ်းဢၼ်ပဵၼ်ၼၢႆးၼႃႈ ၸူဝ်းဢဝ်လုၵ်ႈဢွၼ်ႇ ၸူဝ်းဢဝ်လုၵ်ႈဢွၼ်ႇတီႈဢႃႇယုပႆႇတဵမ် 18 ၼႆႉၶႃႈ ၵႂႃႇၶၢႆ ၵႂႃႇႁဵတ်းမႄႈမွၵ်ႇယႃႈ ဢမ်ႇၼၼ်ၵေႃႈ ၵႂႃႇပၼ်ၽူႈၸၢႆးၼွၼ်းၸွမ်းလႄႈ ၸိူဝ်းၼႆႉ တေၸၢင်ႈၺႃးတေႃႇတၢမ်ႇၸိူင်ႉႁိုဝ်ၼႆ မိူဝ်ႈၼႆႉႁဝ်းၶႃႈတေမႃးလဵပ်ႈႁဵၼ်းဢိတ်းၼိုင်ႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈမိူင်းထႆးၶဝ်ၼႆႉ ပိူၼ်ႈၶဵင်ႈၶႅင် ၵူတ်ႇထတ်းတႄႉတႄႉယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈၶေႃႈၼိုင်ႈ ၶေႃႈထီႉသီႇၶႃႈၼႃႇ ၵူၼ်းၸိူဝ်းဢၼ်သိုဝ်ႉၼွၼ်းၸွမ်းလုၵ်ႈဢွၼ်ႇ ဢႃႇယုဢမ်ႇထိုင်ၼၼ်ႉၼႆ ၸၢင်ႈၺႃးၶွၵ်ႈလႄႈ ၺႃးမႂ်ငိုၼ်းဢၢၼ်ႇႁူဝ်သႅၼ်မၼ်း ႁဵတ်းၼႆၶႃႈဢေႃႈ။ ဢေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး တေမီးယူႇသီႇတွၼ်ႈၶႃႈၼႃႇ။ မိူဝ်ႈလဵဝ်ၼႆႉ ၼႂ်းတိၵ်ႉတွၵ်ႉ မၼ်းတႅမ်ႈၶိုၼ်ႈမႃးဝႃႈ လၢႆႉၾ် တေထိုင် တေလႆႈမွၵ်ႈ 10 မိၼိတ်ႉၵူၺ်းၼႆၶႃႈၼႆ။ ဢေႃႈ ဢၼ်ၼႆႉၵေႃႈ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ တီႈတိၵ်ႉတွၵ်ႉႁဝ်းၶႃႈ လၢႆႉၾ်မၼ်းတူၵ်းၵႂႃႇၼႆၵေႃႈ ပီႈၼွင်ႉၶႃႈ မႃးတူၺ်းတီႈၾဵတ်ႉသ်ပုၵ်ႉၶႃႈၼႃႇ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေၵႂႃႇလဵပ်ႈႁဵၼ်းၵမ်းလဵဝ်ယဝ်ႉၼႆၶႃႈၼေႃႈ။ ပဵၼ်တွၼ်ႈ ပဵၼ်တွၼ်ႈၶႃႈ။ ႁဝ်းၶႃႈတေၵႂႃႇလဵပ်ႈႁဵၼ်းၵမ်းလဵဝ်ယဝ်ႉၼႆၶႃႈ။ ဢေႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈတေမႃးတူၺ်းၶႃႈၼေႃႈ တွၼ်ႈတႃႇၼၢင်းယိင်းၼႆၶႃႈ။ ဢေႃႈ ၽႂ်လႂ်တီႈပဵၼ်ႁူဝ်လိူၼ်မႃးယဝ်ႉ ၸဵပ်းတွင်ႉၽွင်ႈၼႆၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉၼႆၶႃႈ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ လႆႈႁၼ်ၾၢႆႇပၢႆးယူႇလီၶဝ် ပိူၼ်ႈၵေႃႈၵူတ်ႇထတ်းႁၼ်ၼၢင်းယိင်းၵေႃႉၼိုင်ႈ ႁႅဝ်လႄႈ ပိူၼ်ႈၵေႃႈမႆႈဢူၵ်းမႆႈၸႂ် ပေႃးယဝ်ႉၵေႃႈ ပိူၼ်ႈၵေႃႈဢွၵ်ႇမႃးပၼ်ၾၢင်ႉထိုင်ၼၢင်းယိင်းၼၼ်ႉၶႃႈၼေႃႈ။ ၼၢင်းယိင်းၵူႈၵေႃႉၼႆႉ ၼၼ်ႉၼေႃႈၶႃႈ ပေႃးဝႃႈပဵၼ်ႁူဝ်လိူၼ်မႃးၼႆၵေႃႈ တေၸဵပ်းတွင်ႉၵၼ်ၶႃႈၼႃႇ ၸဵပ်းတွင်ႉႁေ ႁဵတ်းၼႆ မၢင်ၵေႃႉတႄႉၵေႃႈ မၼ်းၵေႃႈတေၸဵပ်းယူဝ်းယူဝ်းၼႃႇ ၸဵပ်းယူဝ်းယူဝ်းႁေ မၼ်းပဵၼ်ဢီႈသင်ႁႅင်းႁဵတ်းၼႆ ၵူၺ်းၵႃႈ မၢင်ၵေႃႉၵေႃႈၸဵပ်းႁႅင်းၼႃႇၼႆ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေမႃးတူၺ်းဝႃႈ ၸဵပ်းၸိူင်ႉႁိုဝ် တီႈဝႃႈပဵၼ်ယူဝ်းယူဝ်း ယဝ်ႉၵေႃႈမီးၽၢင်ႁၢင်ႈၸိူင်ႉႁိုဝ် တွင်ႉၸဵပ်းၸိူင်ႉႁိုဝ်ႁႅဝ်လႄႈ ထိုင်တီႈၵႂႃႇႁႃမေႃၼႆၶႃႈၼေႃႈ။ ပေႃးဝႃႈပဵၼ်ႁူဝ်လိူၼ်မႃးႁႅဝ်ၵေႃႈ တွင်ႉၸဵပ်းဢိတ်းဢိတ်းၶႃႈၼေႃႈ ၸဵပ်းဢိတ်းဢိတ်းၵူၺ်း ၸဵပ်းႁႅင်းၼၼ်ႉၼႆၸိုင် ၼေႃႈ မၼ်းပေႃးယူႇလႆႈၵႂႃႇလႆႈယူႇ ႁဵတ်းၼႆၼေႃႈ ပဵၼ်ဝၼ်းသွင်ဝၼ်းၵေႃႈႁၢႆ ပေႃးဝႃႈပဵၼ်ၸိူင်ႉၼႆၼႆၸိုင် မၼ်းၵေႃႈပဵၼ်ႁၢင်ႈၼၼ်ႉၶႃႈၼေႃႈ မၼ်းပဵၼ်သၽႃႇဝမၼ်းၵူၺ်း တီႈပဵၼ် တွင်ႉၸဵပ်းဝႃႈ ၸဵပ်းယူဝ်းယူဝ်းၼႆ ပေႃးဝႃႈဝၼ်းသွင်ဝၼ်းၸိူင်ႉၼႆၼႆ မၼ်းၵေႃႈႁၢႆၵႂႃႇၶိုၼ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈပဵၼ်တွင်ႉၸဵပ်းၸိူင်ႉႁိုဝ် ထိုင်တီႈပေႃးလႆႈၵႂႃႇႁႃမေႃၶႃႈ။ ၼိုင်ႈၶႃႈၼေႃႈ ၸဵပ်းၼမ်ၼႃႇၼႆၶႃႈ။ မိူၼ်ၸိူင်ႉဝႃႈ မိူဝ်ႈတႄႇပဵၼ်ႁူဝ်လိူၼ် လိူၼ်ထီႉ 1 လိူၼ်ထီႉ 2 ၼႆႉ မၼ်းပေႃးၸဵပ်း၊ ပေႃးဝႃႈ လိူၼ်ထီႉ 3 လိူၼ်ထီႉ 4 ထီႉ 5 ၵႂႃႇၼႆၵေႃႈ မၼ်းၵေႃႈတေၸဵပ်းၵႂႃႇ ၸဵပ်းၵႂႃႇ ၸဵပ်းၵႂႃႇတိၵ်းတိၵ်း ၸဵပ်းၵႂႃႇ ၸဵပ်းၵႂႃႇ ႁႅဝ်ၵေႃႈ ထိုင်တီႈ ၼၢင်းယိင်းၵေႃႉၼၼ်ႉၼႆႉ ဢမ်ႇၶၢမ်ႇလႆႈ ဢမ်ႇပဵၼ်လႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ တွင်ႉၼႆႉ မၼ်းတိူဝ်းၸဵပ်းမႃး ၸဵပ်းမႃး ႁဵတ်းၼႆတိၵ်းတိၵ်းၼႆၶႃႈ။ မၼ်းပွင်ႇဝႃႈ လိူၼ်ၼႆႉၸဵပ်းၵႃႈၼႆႉ လိူၼ်ၼႃႈၸဵပ်းၼမ်မႃးထႅင်ႈ လိူၼ်ၼႆႉၸဵပ်းၼမ်မႃးထႅင်ႈၼႆ မၼ်းၽိူမ်ႉၶိုၼ်ႈ ၽိူမ်ႉၶိုၼ်ႈတိၵ်းတိၵ်းၼႆ ဢၼ်ၼႆႉတႄႉၵေႃႈ မၼ်းပႅၵ်ႇပိူင်ႈယဝ်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉၼႆ ၸဵပ်းတွင်ႉႁၢဝ်ႈႁႅင်းၶႃႈ ထိုင်တီႈပေႃးလႆႈၵိၼ်ယႃၶႃႈၼေႃႈ။ ၵိၼ်ယႃ 1 ဝၼ်းၼႆႉ ပဵၼ်လၢႆပွၵ်ႈႁႄႉၼႆ မၢင်ၵေႃႉၼႆႉၵေႃႈ ထိုင်တီႈပေႃးလႆႈသိတ်ႇယႃ သမ်ႉယႃႁႄႉၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈၼႃႇ မိူဝ်ႈၽွင်းတီႈဢၼ်လိူတ်ႈႁူဝ်လိူၼ်မႃးၼေႃႈ မီးလိူတ်ႈႁူဝ်လိူၼ်ယူႇၼၼ်ႉၼႆ တေတွင်ႉၸဵပ်းမိူၼ်ၸိူင်ႉဝႃႈ ၶႂ်ႈၵႂႃႇႁွင်ႈၼမ်ႉ ၶႂ်ႈၵႂႃႇၽၢႆႇလူင် ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၽိူဝ်ႇဝႃႈ လႅၼ်ႈၵႂႃႇၽၢႆႇယဝ်ႉ ၽၢႆႇၵေႃႈဢမ်ႇဢွၵ်ႇ ၽၢႆႇဢမ်ႇဢွၵ်ႇႁႄႉၼႆ တွင်ႉၵေႃႈႁမ်ႉၸဵပ်းယူႇ ႁဵတ်းၸိူင်ႉၼႆ ၶၢၼ်ၸႂ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၶႂ်ႈၵႂႃႇၶဝ်ႈႁွင်ႈၼမ်ႉ ၵူၺ်းၵႃႈဝႃႈ ပေႃးဝႃႈလႅၼ်ႈၵႂႃႇၶဝ်ႈႁွင်ႈၼမ်ႉယဝ်ႉၵေႃႈ သမ်ႉဢွၵ်ႇႁႅင်းမႃးၼႆ တွင်ႉႁမ်ႉၸဵပ်းၼႃႇၼႆ မီးၽၢင်ႁၢင်ႈၸိူင်ႉၼႆ ၶေႃႈထီႉသၢမ်။ ၵမ်းၼႆႉ ၶေႃႈထီႉသီႇၶႃႈ လိူတ်ႈဢွၵ်ႇမႃးဢိတ်းဢိတ်းဢွတ်းဢွတ်း ပေႃးယဝ်ႉၵေႃႈ ၸဵပ်းၼႃႇၼၼ်ႉၼႃႇၼေႃႈ ၸဵပ်းၼႃႇ ၸဵပ်းၼႃႇ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် ၸဵပ်းလူင်းၵႂႃႇတီႈတွင်ႉ ထိုင်တီႈ ၵၼ်ႇတေႃးတေႃးလႃႇ ဢၼ်ႁူင်းလုၵ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်း မၢင်ၵေႃႉၼႆႉ ၸဵပ်းလူင်းၵႂႃႇထိုင်ၶႃ ႁဵတ်းၼႆၼႆၶႃႈ။ ပေႃးဝႃႈမၼ်းပဵၼ်ႁဵတ်းၼႆၼႆၵေႃႈ မၼ်းပႅၵ်ႇပိူင်ႈယဝ်ႉၼႆၶႃႈ။ ၶေႃႈထီႉႁႃႈၶႃႈၼေႃႈ ၶေႃႈထီႉႁႃႈၼႆႉၼႆ ၸိူင်ႉလၢတ်ႈၵႂႃႇမိူဝ်ႈၵႆႈၼၼ်ႉၼေႃႈၶႃႈ လိူတ်ႈၼႆႉ ပေႃးဝႃႈမႃးၼႆၵေႃႈ မၼ်းမႃးဢေႇၼႃႇ မႃးဢိတ်းဢိတ်းဢွတ်းဢွတ်း ဢိတ်းဢိတ်းဢွတ်းဢွတ်း မၢင်ၵေႃႉၵေႃႈ တေမႃးၼမ်ႁႅင်းၼႃႇ ႁဵတ်းၼႆ မၼ်းၵေႃႉလႄႈၵေႃႈမိူၼ်ၵၼ် မၢင်ၵေႃႉၼႆႉ တေလိူတ်ႈၼႆႉ တေမႃးဢိတ်းဢိတ်းဢွတ်းဢွတ်းၵူၺ်း မၢင်ၵေႃႉၼႆႉ ႁႂ်ႈမႃးၼမ်ႁႅင်းၼႃႇ ဢၼ်ၼႆႉၼႆႉၵေႃႈ လူဝ်ႇလႆႈၾၢင်ႉသတိၼႆၶႃႈဢေႃႈ။ ပေႃးဝႃႈပဵၼ်ၽၢင်ႁၢင်ႈၸိူင်ႉၼင်ႇဢၼ်ဝႃႈမႃးၼႆႉ ပေႃးၼႆၸိုင်ၼႆႉ မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈ ပဵၼ်တၢင်းပဵၼ်ဢီႈႁင်လႃႇၼႆ မေႃၶဝ်ၵေႃႈတႅမ်ႈမႃးၼႆႉ တေမီးယူႇလၢႆလၢႆမဵဝ်းၶႃႈ။ မိူၼ်ၸိူင်ႉၼင်ႇ ၼိူဝ်ႉငွၵ်ႈၼႂ်းမူတ်ႉလုၵ်ႈၶႃႈ ၶျွၵ်ႉၵူဝ်ႇလႅတ်ႉၶျိတ်ႉၼႆႉၼေႃႈ ၼၼ်ႉမၼ်းပဵၼ်ၸိုဝ်ႈတၢင်းမေႃယႃၶႃႈၼႃႇ။ လိူတ်ႈဢွၵ်ႇၼႂ်းၶိူင်ႈၵရၢၼ်းၼႆႉဝႃႈၼႃႇ ၸိုဝ်ႈမၼ်း ၵႂၢမ်းတႆးၼႆႉ ႁဝ်းဢမ်ႇႁူႉတေလႆႈႁွင်ႉဝႃႈၸိူင်ႉႁိုဝ် မၼ်းၵေႃႈပဵၼ်တၢင်းပဵၼ်ႁဵမ်မဵဝ်းမဵဝ်းၼိုင်ႈၼႂ်းတွင်ႉႁဝ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၼိူဝ်ႉငွၵ်ႈတီႈရၢင်းၶႆႇၼႆႉၶႃႈ တိတ်းၸိူဝ်ႉ မီးၸိူဝ်ႉမႅင်းႁႄႉၼႆၼႃႇၼေႃႈ။ ပေႃးယဝ်ႉၵေႃႈ ပိၵ်ႇမူတ်ႉလုၵ်ႈၼႆႉ မၼ်းၸဵပ်းယဵၼ်း မၼ်းဢၵ်းသဵပ်ႇၼႆဢေႃႈ ပဵၼ်ၼိဝ်ႉၼႂ်းတေႃႈတႆ သႆႈတိင်ႇ သႆႈတိင်ႇၸဵပ်းယဵၼ်း ဢမ်ႇၼၼ်ၵေႃႈပဵၼ် ၶႅၼ်ႇသႃႇသႆႈၼႆၶႃႈ တေၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽႂ်လႂ်တီႈဝႃႈ တွင်ႉၸဵပ်းႁႅင်းၼႃႇ ပႅၵ်ႇပႅၵ်ႇပိူင်ႈပိူင်ႈ ၸိူင်ႉၼင်ႇတီႈႁဝ်းၶႃႈလၢတ်ႈမႃးမိူဝ်ႈၵႆႈၶႃႈၼေႃႈ ၼိုင်ႈ သွင် သၢမ် သီႇ ႁႃႈ ၼၼ်ႉၼႆ ၵေႃႈၵႂႃႇႁူပ်ႉထူပ်းမေႃယႃၼႆၶႃႈ။ မေႃယႃၶဝ်ၵေႃႈပၼ်ၾၢင်ႉဝႃႈ ပေႃးဝႃႈႁူဝ်လိူၼ်ၸဵပ်းပႅၵ်ႇပႅၵ်ႇပိူင်ႈပိူင်ႈ ၸဵပ်းႁႅင်းၼႃႇ ပေႃးၼႆၼႆ ယႃႇပေဝႆႉမဝ်မၢင်ၼႆၶႃႈ။ ၶႂ်ႈတိုၵ်းသူၼ်းႁႂ်ႈၼၢင်းယိင်းၶဝ် ႁႂ်ႈလႆႈႁိမ်ၼႅတ်ႈၵႂႃႇႁႃမေႃယႃႁႄႉၵေႃႈ ပေႃးဝႃႈၸူဝ်းၵႂႃႇႁႃမေႃယႃၼႆ မေႃယႃၶဝ်ၵေႃႈတေၸၢင်ႈၸဵဝ်းလႄႈယုတ်ႈယႃပၼ်ၼႆဢေႃႈ။ ပေႃးဢမ်ႇၼၼ်ၼႆၸိုင် မၼ်းတေၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်ႁၢဝ်ႈႁႅင်းၵႂႃႇ ႁႂ်ႈထိုင်တီႈမၢင်ၵေႃႉၼႆႉ မီးလုၵ်ႈယၢပ်ႇ မီးလုၵ်ႈလႆႈလႄႈ ၸိူဝ်းၼႆႉလူးၵွၼ်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉဢူၺ်းၵေႃႉဢူၺ်းသေႇႁဝ်းၶႃႈသေ လႆႈႁၼ်မႅၼ်ႈ ဢၼ်မေႃယႃၶဝ်ၾၢင်ႉႁႅဝ်လႄႈၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄၵၼ်ဝႃႈၼင်ႇၼႆၼႆၶႃႈဢေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈ သဵင်ၸွင်ႇၸႅင်ႈလႅင်းၵေႃႈဢမ်ႇႁူႉၼႆ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ တီႈတိၵ်ႉတွၵ်ႉႁဝ်းၶႃႈၼႆႉလႄႈ တေမီးလွင်ႈၶွင်ႉၶၢမ်ႇဢိတ်းၼိုင်ႈ ၸွင်ႇမႅၼ်ႈၶႃႈ။ တီႈၾဵတ်ႉသ်ပုၵ်ႉတႄႉၵေႃႈ ဢူဝ်ႇၶေႇယူႇၶႃႈၼေႃႈ တွင်ႈတၵ်ႉမႃးလႆႈၶႃႈ။ ဢၼ်ၼႆႉတွၼ်ႈၼိုင်ႈႁေ ပေႃးယဝ်ႉႁဝ်းၶႃႈတေၵႂႃႇထႅင်ႈတွၼ်ႈၼေႃႈ။ ဢၼ်ၼႆႉမၼ်းတေႁူဝ်ၶႆႈဢိတ်းၼႃႇ မိူဝ်ႈၼႆႉမၼ်းပဵၼ်ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်မၢႆမီႈ ႁဵတ်းၸိူင်ႉၼႆဢေႃႈ။ ၽႂ်လႂ်တေမီးၵႂၢမ်းထၢမ်ၶေႃႈလႂ်ၸိူင်ႉႁိုဝ်ၼႆၵေႃႈ ၶိုၼ်းထၢမ်မႃးပၼ်လႆႈယူႇၼႃႇ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈ တေမႃးထွမ်ႇၵမ်းလဵဝ်ၶႃႈၼေႃႈ။ ၼႆႉၵေႃႈ လုၵ်ႈဢွၼ်ႇယိင်းၶႃႈ ဢႃႇယုလႆႈ 13 ပီ ထုၵ်ႇၺႃးလွၵ်ႇလႅၼ်ၵႂႃႇၶၢႆ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 ပီ 2022 ၶႃႈၼေႃႈ ယူႇတီႈၽူႈသိုဝ်ႇၶၢဝ်ႇၶဝ် လႆႈပိုၼ်ၽၢဝ်ႇလၢတ်ႈဝႃႈ မီးၸဝ်ႈၶွင်ႁၢၼ်ႉႁၢၼ်ႉၼိုင်ႈၶႃႈၼေႃႈ ဢၼ်မီးဝႆႉယူႇတီႈ ၸႄႈဝဵင်း ၵလယႃႇၼီႇဝတ်ႉထၼႃႇ ၸႄႈတွၼ်ႈၵဵင်းမႂ်ႇၶႃႈ လႆႈလွၵ်ႇလႅၼ်ဢဝ်လုၵ်ႈဢွၼ်ႇယိင်း ဢႃႇယုလႆႈ 13 ပီ ၵႂႃႇၵိၼ်လဝ်ႈၶႃႈၼေႃႈ ၵႂႃႇၵိၼ်လဝ်ႈ ၵႂႃႇတိုၵ်းလဝ်ႈ ႁႅဝ်ၵေႃႈ ဢဝ်သူင်ႇၵႂႃႇပၼ်ၽူႈၸၢႆးၼွၼ်းၸွမ်း ႁဵတ်းၸိူင်ႉၼႆဢႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁပ်ႉႁူႉ ႁႅဝ်ၵေႃႈ လႆႈၸွမ်းႁႃ လႆႈၸွမ်းႁႃၼၼ်ႉၶႃႈၼႃႇၼေႃႈ။ ႁဵတ်းၵေႃႈလႆႈႁူႉဝႃႈ ဢၼ်လုၵ်ႈဢွၼ်ႇတီႈလႆႈတူၵ်းပဵၼ်ယိူဝ်ႇၼႆႉၶႃႈၼႃႇ မီးယူႇမွၵ်ႈႁႃႈၵေႃႉၸိူဝ်းၼႆႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ဢၼ်ႁူင်းပလိၵ်ႈ ၵၼယႃး ၼိဝတ်ႉထၼၶဝ်ၼႆႉၵေႃႈ လႆႈပၼ်တူတ်ႈတၢမ်ႇၵူၼ်းတီႈဢၼ်ႁဵတ်းၽိတ်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ႁူႉယဝ်ႉၶႃႈၼေႃႈ ၵူၼ်းတီႈဢၼ်ႁဵတ်းၵၢၼ်ဢဝ်လုၵ်ႈဢွၼ်ႇယိင်းၵႂႃႇၶၢႆၼႆႉ တေမီးႁူမ်ႈၵၼ်ယူႇမွၵ်ႈသၢမ်ၵေႃႉၸိူဝ်းၼႆႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁၢင်ႈႁႅၼ်း မိူၼ်ၸိူင်ႉဝႃႈ ၶေႃႈမၢႆတီႈလုမ်းတႅပ်းတတ်းတြႃးၼၼ်ႉၼႃႇၼေႃႈ ႁႅဝ်လႄႈ တေၸွမ်းတီႉၺွပ်းတူဝ်ၵူၼ်းတီႈဢၼ်မႃးသိုဝ်ႉၼွၼ်းၸွမ်းလုၵ်ႈဢွၼ်ႇ။ ၵူၼ်းတီႈဢၼ်မႃးသိုဝ်ႉၼွၼ်းၸွမ်းလုၵ်ႈဢွၼ်ႇၼႆႉ တင်းမူတ်းၵေႃႈတေမီးယူႇမွၵ်ႈ 20 ၵေႃႉၼႆၶႃႈ။ ၼႂ်း 20 ၵေႃႉၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်ၼႂ်းၶႃႈႁၢပ်ႇၵၢၼ်ၶုၼ် ပေႃးယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းယူဝ်းယူဝ်းၼႆၶႃႈဢေႃႈ။ ၼႃႇ ၸဝ်ႈၼႃႈတီႈၶဝ်ၵေႃႈ တေၶတ်းၸႂ်ႁွင်ႉၵူၼ်းၸိူဝ်းၼႆႉမႃး ႁႅဝ်ၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈႁၼ်ၶၢဝ်ႇဢၼ်ၼႆႉယဝ်ႉၼႆ ႁဝ်းၶႃႈႁၼ်လႆႈဝႃႈ မၢင်ၵေႃႉၼႆႉ ပဵၼ်ၽူႈၸၢႆးၶႃႈၼေႃႈ ၵေႃႈဝူၼ်ႉဝႃႈ ဢူဝ်း ႁဝ်းမီးငိုၼ်းလူး ႁဝ်းဢဝ်ငိုၼ်းႁဝ်းမႃးသိုဝ်ႉၼွၼ်းၸွမ်းလုၵ်ႈဢွၼ်ႇၼႆႉ ႁဵတ်းသင်လႄႈ ႁဝ်းသမ်ႉၽိတ်းလႃႇ ႁဵတ်းၼႆၶႃႈၼေႃႈ။ ပေႃးဝႃႈဢဝ်ပၵ်းပိူင်မၢႆမီႈ တီႈၼႂ်းမိူင်းၸိုင်ႈထႆးဝႃႈၼႆၼႆႉ မၼ်းၽိတ်းၼႆၶႃႈဝႃႈၼႃႇ။ မၼ်းသမ်ႉၽိတ်းၸိူင်ႉႁိုဝ်ၼႆ ႁဝ်းၶႃႈတေမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းသုတ်းသုတ်းၼႆႉၼႆ တွၼ်ႈတႃႇၵူၼ်းၸိူဝ်းဢၼ်ၸူဝ်းဢွၼ်ဢဝ်လုၵ်ႈဢွၼ်ႇၵႂႃႇႁဵတ်းၵၢၼ်မႄႈမွၵ်ႇယႃႈ မၼ်းၵေႃႈတေမီးပၵ်းပိူင်မၼ်းၼႆႉ မၼ်းၵေႃႈတေမီးပဵၼ်ၶေႃႈၶေႃႈၶႃႈၼႃႇ။ ၸိူင်ႉႁိုဝ်တေၺႃးတၢမ်ႇၶေႃႈၵႃႈႁိုဝ် တၢမ်ႇငိုၼ်းၸိူင်ႉႁိုဝ် ႁဵတ်းၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉၶႃႈ ပေႃးမိူၼ်ၸိူင်ႉဝႃႈ တဵၵ်းၸႂ်ႉလွၵ်ႇငိုတ်ႈၸူဝ်း ႁွင်ႉဢဝ် ပၼ်ဢဵၼ်ပၼ်ႁႅင်း ဢမ်ႇၼၼ်ၵေႃႈ ယိုၼ်းယွမ်းပၼ်လုၵ်ႈဢွၼ်ႇ ၵႂႃႇႁဵတ်းၵၢၼ်မႄႈမွၵ်ႇယႃႈ ၵႂႃႇႁဵတ်းၵၢၼ်ၶၢႆတူဝ်ၼေႃႈ ပိူဝ်ႈတႃႇတေလႆႈငိုၼ်းမႃးႁႃႉ လႆႈႁၢင်ႈမႃးႁႃႉ လႆႈၵႃႈတွပ်ႇတႅၼ်းမႃးႁႃႉ ၼႆၸိူဝ်းၼႆႉ ပဵၼ်သမ်ႉဝႃႈ လုၵ်ႈဢွၼ်ႇၼၼ်ႉတေယွမ်းၵေႃႈယဝ်ႉ ၼႃႇ လုၵ်ႈဢွၼ်ႇၼၼ်ႉတေယိၼ်းယွမ်းၵေႃႈယဝ်ႉၼႆ ၵေႃႈတေၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉ 3 လိူၼ် မႂ်ငိုၼ်း 30,000 ဝၢတ်ႇၼႆၶႃႈဢေႃႈ။ ဢၼ်ၼႆႉၼႆႉပွင်ႇဝႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈႁူႉၸၵ်းဢွၼ်ႇယိင်းၶႃႈၼေႃႈ ဢွၼ်ႇယိင်းလၢႆလၢႆၵေႃႉႁဵတ်းၼႆ ၵမ်းၼႆႉႁဝ်းၵေႃႈၸူဝ်းၶဝ် ၵႂႃႇႁဵတ်းၵၢၼ်မႄႈမွၵ်ႇယႃႈ သင် ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ဢၼ်ၼႆႉၸၢင်ႈၺႃးတူတ်ႈတၢမ်ႇၶွၵ်ႈၶႃႈၼႃႇ တူၵ်းၶွၵ်ႈ 3 လိူၼ် ပေႃးယဝ်ႉၵေႃႈ မႂ်ငိုၼ်းဢမ်ႇပူၼ်ႉ 30,000 ႁဵတ်းၼႆၶႃႈဢေႃႈ။ တေၵႂႃႇပဵၼ်တွၼ်ႈၶႃႈ။ ၵမ်းၼႆႉ ပေႃးဝႃႈပဵၼ်တွၼ်ႈထီႉသွင်ၼႆႉ တွၼ်ႈထီႉသွင်ၼႆႉသမ်ႉၼႆ မိူၼ်ၼင်ႇဝႃႈ ၸူဝ်းဢဝ် ၶျေႃးဢဝ် လုၵ်ႈဢွၼ်ႇယိင်းၶႃႈ ၵႂႃႇၶၢႆတူဝ် ဢဝ်ၵႂႃႇၶၢင် ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈ ၸူဝ်းၵႂႃႇယူဝ်းယူဝ်းၼႃႇ မိူၼ်ၸိူင်ႉဝႃႈ ၺွပ်းၵႂႃႇၼၼ်ႉၼႃႇ ပေႃးဝႃႈမႃးၵေႃႈ ၺွပ်းၵႂႃႇ ဢဝ်လုၵ်ႈဢွၼ်ႇၼႆႉ ၵႂႃႇၶၢင်ဝႆႉ ၵႂႃႇဢၢပ်ႈပၼ် တီႈႁူင်းမႄႈမွၵ်ႇယႃႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ဢၼ်ၼႆႉၼႆႉ မၼ်းတေၽိတ်းၼႂ်းတွၼ်ႈၶွင်ၵႃႉၶၢႆၵူၼ်းၵမ်းလဵဝ် တေၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉ 15 ပီ ဢေႃႈ ၶႂၢင်းပၼ်ဢိတ်းၶႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇ ဢႃႇယု 15 ပီ 15 ပီပၢႆ ဢမ်ႇပူၼ်ႉ 18 ပီ ပေႃးၼႆၸိုင် တေၸၢင်ႈၺႃးတူတ်ႈတၢမ်ႇၶွၵ်ႈ 6 ပီထိုင် 15 ပီ မႂ်ငိုၼ်း 600,000 တေႃႇထိုင် 1,500,000 ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈပဵၼ်လုၵ်ႈဢွၼ်ႇ ဢႃႇယုဢမ်ႇပူၼ်ႉ 15 ပီၶႃႈ တေၸၢင်ႈၺႃးတူၵ်းၶွၵ်ႈ 8 ပီ တေႃႇထိုင် 20 ပီ ၼႆၶႃႈဢေႃႈ။ လႄႈ မႂ်ငိုၼ်း 800,000 ထိုင် 2 လၢၼ်ႉ ၼႆၶႃႈ။ ပၵ်းပိူင်မၼ်းၵႅမ်ႈၼႃႇၶႃႈၼႃႇ။ ႁဵတ်းလႄႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉၼႆႉ မိူၼ်ၸိူင်ႉဝႃႈ ၽူႈၸၢႆးၶဝ်မီးငိုၼ်းၶႃႈၼေႃႈ ၶဝ်ၵေႃႈဝႃႈ သူၵႂႃႇဢဝ်ၼၢင်းယိင်းၵေႃႉၼႆႉ လုၵ်ႈဢွၼ်ႇၵေႃႉၼႆႉ မႃးပၼ်ႁဝ်းလူး သင်သင်ၼႆ ႁဵတ်းၵေႃႈ ပေႃးဝႃႈပဵၼ်ၼၢႆးၼႃႈၵူၼ်းၵၢင်ႁႄႉ ဢေႃႈ လႆႈၶႃႈဢေႃႈ တေဢဝ်လုၵ်ႈဢွၼ်ႇယိင်းၵေႃႉၼႆႉ ၵေႃႉၼႆႉ ၵေႃႉၼႆႉ မႃးပၼ်ၼႃႇၼႆ သင်ဝႃႈလုၵ်ႈဢွၼ်ႇၼၼ်ႉ ဢႃႇယု 15 ပီပၢႆ ၵူၺ်းၵႃႈ ဢမ်ႇပူၼ်ႉ 18 ပီ ပေႃးၼႆၸိုင် တေၸၢင်ႈၺႃးတူၵ်းၶွၵ်ႈ 3 ပီ ထိုင် 15 ပီ မႂ်ငိုၼ်း 6,000 တေႃႇထိုင် 30,000 ဝၢတ်ႇ ၼႆၶႃႈဢေႃႈ။ လႄႈ သင်ဝႃႈလုၵ်ႈဢွၼ်ႇၼၼ်ႉ ဢႃႇယုဢမ်ႇပူၼ်ႉ 15 ပီ ပေႃးၼႆၸိုင် တေၸၢင်ႈၺႃးတူၵ်းၶွၵ်ႈ 5 ပီ တေႃႇထိုင် 20 ပီ မႂ်ငိုၼ်း 10,000 ထိုင် 40,000 ဝၢတ်ႇ ဝႃႈၼႆၶႃႈ ၼႃႇ။ ပီႈၼွင်ႉႁဝ်းၶႃႈ တၢင်းတိၵ်ႉတွၵ်ႉ လႆႈငိၼ်းသဵင်လီၸႅင်ႈလႅင်းယူႇၶႃႈၼေႃႈ။ မိူဝ်ႈၼႆႉ မိူၼ်တိၵ်ႉတွၵ်ႉႁဝ်းၶႃႈ မီးလွင်ႈၶွင်ႉၶၢမ်ႇဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉၵေႃႈ မိူၼ်ၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ပေႃးဝႃႈလွၵ်ႇလႅၼ်ၼႃႇၼေႃႈ လွၵ်ႇလႅၼ် မၢင်ၵေႃႉၵေႃႈ လွၵ်ႇငိုတ်ႈ ပေႃႉထုပ်ႉ ၸႂ်ႉဢႃႇၼႃႇဢမ်ႇၼၢတ်ႈ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၵေႃႉၼႆႉ တေလႆႈၵႂႃႇၸွမ်းႁဝ်း တေလႆႈၵႂႃႇႁဵတ်းၵၢၼ် ၸိူင်ႉၼႆ လုၵ်ႈဢွၼ်ႇၼႆႉ ဢမ်ႇၶႂ်ႈႁဵတ်း ၵူၺ်းၵႃႈလွၵ်ႇငိုတ်ႈတဵၵ်းတဵင် ႁဵတ်းၵေႃႈ ႁႂ်ႈၵႂႃႇႁဵတ်းၼႃႇ။ သင်ဝႃႈလုၵ်ႈဢွၼ်ႇၼၼ်ႉ ဢႃႇယု 15 ပီ ၵူၺ်းၵႃႈဝႃႈ ဢမ်ႇပူၼ်ႉ 18 ပီ ပေႃးၼႆၸိုင် တေၸၢင်ႈၺႃးတူၵ်းၶွၵ်ႈၶႃႈၼေႃႈ တင်ႈတႄႇ 7 ပီ တေႃႇထိုင် 20 ပီၶႃႈ။ ပေႃးယဝ်ႉၵေႃႈ မႂ်ငိုၼ်း 14,000 တေႃႇပေႃးထိုင် 40,000 ဝၢတ်ႇၼႆၶႃႈဢေႃႈ။ လႄႈ ၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉ တေႃႇၸူဝ်ႈသုတ်းပၢၼ်။ သင်ဝႃႈလုၵ်ႈဢွၼ်ႇၼၼ်ႉ ဢႃႇယုဢမ်ႇပူၼ်ႉ 15 ပီ ပေႃးၼႆၸိုင် တေၸၢင်ႈၺႃးတၢမ်ႇၶွၵ်ႈၼႆႉထိုင် 10 ပီ ထိုင် 20 ပီ မႂ်ငိုၼ်း 20,000 ထိုင် 40,000 ဝၢတ်ႇၼႆၶႃႈဢေႃႈ။ ဢေႃႈၶႃႈၼေႃႈ ထွမ်ႇတူၺ်းပၵ်းပိူင်မၢႆမီႈယဝ်ႉၼႆၵေႃႈ ႁၢဝ်ႈႁႅင်းၵျႃႉ ၸွင်ႇမႅၼ်ႈၶႃႈ။ ဢေႃႈ ၼၼ်ႉၼႃႇ ဢၼ်ၼႆႉၵေႃႈ မၼ်းပဵၼ်လွင်ႈတီႈၸမ်တူဝ်ၶႃႈၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈဢၼ်ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈၼႆၵေႃႈ တေမီးတၢင်းၼမ်ၸႂ်ၶႃႈ။ ဢၼ်ဝႃႈၵႂႃႇမိူဝ်ႈၵႆႈတႄႉၵေႃႈ ပဵၼ်ၼၢႆးၼႃႈၵူၼ်းၵၢင် တီႈဢၼ်ၸူဝ်းဢဝ်လုၵ်ႈဢွၼ်ႇၼႆႉ ၵႂႃႇႁဵတ်းၵၢၼ်မႄႈမွၵ်ႇယႃႈ ၵႂႃႇၶၢႆတူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဢၼ်ၼႆႉ တိူဝ်းၸမ်တူဝ်မႃးလိူဝ်ၶႃႈၼႃႇ တွၼ်ႈတႃႇၽူႈၸၢႆးၶဝ်ၶႃႈၼေႃႈ တီႈဢၼ်ၵႂႃႇသိုဝ်ႉၼွၼ်းၸွမ်းလုၵ်ႈဢွၼ်ႇႁႃႉ ဢမ်ႇၼၼ်ၵေႃႈ မီးၸူႉပဵၼ်သၢဝ် တီႈဢၼ်ဢႃႇယုပႆႇတဵမ် 18 ႁႃႉ လႄႈ ၸိူဝ်းၼႆႉ သမ်ႉတေၸၢင်ႈၺႃးတူတ်ႈတၢမ်ႇၶွၵ်ႈၸိူင်ႉႁိုဝ်ၼႆ ႁဝ်းၶႃႈတေမႃးထွမ်ႇတူၺ်းၶႃႈ။ ၶေႃႈထီႉၼိုင်ႈၶႃႈ ပေႃးဝႃႈပဵၼ်ၽူႈၸၢႆးၵေႃႉၼိုင်ႈႁေၼႆ ႁဝ်းၶႃႈဢွၼ်ဢဝ်ဢွၼ်ႇယိင်းဢႃႇယု 15 ပီပၢႆ ၵူၺ်းၵႃႈ ဢမ်ႇပူၼ်ႉ 18 ပီ ဢဝ်ၵႂႃႇၼွၼ်းၸွမ်းၶႃႈ။ ပႄႉသမ်ႉဝႃႈ ၼၢင်းယိင်းဢွၼ်ႇၵေႃႉၼၼ်ႉ တေယွမ်းၵႂႃႇၸွမ်းႁဝ်းၵေႃႈယဝ်ႉၶႃႈၼႃႇ ႁဝ်းၶႃႈတေၸၢင်ႈၺႃးတၢမ်ႇၶွၵ်ႈၼႆႉ 5 ပီၼႃႇ 5 ပီၶႃႈၼႃႇ ပီႈၼွင်ႉႁဝ်း။ မႂ်ငိုၼ်းၼႆႉ 100,000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးမႂ်ငိုၼ်းလႄႈ ၺႃးတၢမ်ႇၶွၵ်ႈၼႆၶႃႈဢေႃႈ။ ဢၼ်ၼႆႉၼႆႉ မၼ်းမၢႆထိုင်ၸိူင်ႉႁိုဝ်ၼႆ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈႁဝ်းၶႃႈပဵၼ်ၽူႈၸၢႆး ဢမ်ႇၸႂ်ႈ ႁဝ်းၶႃႈမီးၸူႉ ႁဝ်းၶႃႈမီးၸူႉ ဢႃႇယုၶဝ်ၼႆႉ ဢမ်ႇပႆႇတဵမ် 18 ပီၼေႃႈ။ ပႄႉသမ်ႉဝႃႈ ၼၢင်းယိင်းၼႆႉ ပဵၼ်ၵူၼ်းမႃးႁႃထိုင်တီႈႁေႃတီႈႁိူၼ်း ဝႃႈၼႆသေတႃႉ ပေႃးဝႃႈပေႃႈမႄႈၶဝ် ၵႂႃႇၸႅင်ႈၵႂၢမ်း ၵႂႃႇၸွႆးတြႃးဝႃႈ ၵူၼ်းၸၢႆးၵေႃႉၼႆႉ မႃးၼွၼ်းၸွမ်းလုၵ်ႈယိင်းႁဝ်း သင်သင်ၼႆၵေႃႈ ႁဝ်းၶႃႈတေၸၢင်ႈၺႃးတူတ်ႈတၢမ်ႇၼႆၶႃႈၼႃႇ။ တၢမ်ႇၶွၵ်ႈ 5 ပီ မႂ်ငိုၼ်း 100,000 ၼႆၶႃႈ။ ဢၼ်ၼႆႉၼႆႉ မၼ်းယၢမ်ႈပဵၼ်ၶၢဝ်ႇမႃးၶႃႈၼႃႇ။ ၵွပ်ႈၼၼ်လႄႈ ၶႃႈၵေႃႈ ၶုၵ်းၸႂ်လႄႈသေ ဢဝ်မႃးသျႄးၼႄပၼ် ဢူၺ်းၵေႃႉဢူၺ်းသေႁဝ်း။ မိူဝ်ႈပွၵ်ႈၼိုင်ႈၼႆႉ မၼ်းယၢမ်ႈမီးၶၢဝ်ႇၶႃႈၼႃႇ ၶလိပ်ႉတေပဵၼ်မၢဝ်ႇတႆးႁႃႉ ဢမ်ႇႁူႉၶႃႈၼႃႇ ပဵၼ်ႁႅင်းၵၢၼ်ယၢၼ်မိူင်းၼႆ ၶဝ်ဝႃႈၸိူင်ႉၼႆ ပဵၼ်တီႈၵဵင်းမႆႇၼႆၶႃႈ။ မီးၼၢင်းယိင်းၵေႃႉၼိုင်ႈၶႃႈၼႃႇ မႃးႁႃမၼ်းၸၢႆးထိုင်တီႈႁွင်ႈ ပႄႉသမ်ႉဝႃႈ မၼ်းၸၢႆးဝႃႈ ဢူဝ်း ယႃႇပေမႃးႁႃႁဝ်းၼႃႇ သူၸင်ႇသင်ၼႆသေတႃႉ ၼၢင်းယိင်းတႄႉၵေႃႈ ႁၵ်ႉၼႃႇ ႁၵ်ႉၼႃႇၼႆၵေႃႈ မၼ်းလႄႇမႃးႁႃထိုင်တီႈႁွင်ႈ တီႈႁေႃႁဵတ်းၼႆဢႃႇ။ ၵမ်းၼႆႉၼႆႉ ဢၼ်ပဵၼ်ပေႃႈမႄႈၶဝ်ၵေႃႈ ၵႂႃႇၸႅင်ႈ ၵႂႃႇတိူင်ႇ ၵႂႃႇလၢတ်ႈႁေၵေႃႈ ၽူႈၸၢႆးၵေႃႉၼႆႉ ၺႃးတီႉၺွပ်းသႂ်ႇၶွၵ်ႈၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉသတိၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶေႃႈထီႉ ထႅင်ႈၶေႃႈၼိုင်ႈၶႃႈၼေႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇ ဢႃႇယုဢမ်ႇပူၼ်ႉ 15 ပီၼႆၶႃႈၼေႃႈ၊ ပေႃးလုၵ်ႈဢွၼ်ႇ ဢႃႇယုယင်းဢမ်ႇပႆႇထိုင် 15 ပီ ပေႃးၼႆၸိုင်ၼႆ ဢၼ်ၼႆႉၵေႃႈ တူတ်ႈတၢမ်ႇမၼ်းၵေႃႈ ယိင်ႈၶႅၼ်းၼၵ်းၼႃၶႃႈ။ တေၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉ 5 ပီထိုင် 20 ပီၶႃႈ။ မိူဝ်ႈၵႆႈၼၼ်ႉ 2 ပီထိုင် 10 ပီၼႃႇ၊ မိူဝ်ႈလဵဝ်ၼႆႉၼႆႉ ပဵၼ် 5 ပီထိုင် 20 ပီၶႃႈ၊ 5 ပီထိုင် 20 ပီ။ ယဝ်ႉၵေႃႈ မႂ်ငိုၼ်းၼႆႉ 100,000 ထိုင် 400,000 ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ၊ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ ဢဝ်လုၵ်ႈဢွၼ်ႇယိင်းၶႃႈၼေႃႈ ဢႃႇယုဢမ်ႇထိုင် 13 ပီၼေႃႈ ၵႂႃႇၼွၼ်းၸွမ်း ဝႃႈသင်ဝႃႈၸိူင်ႉၼႆၸိုင် ႁဝ်းၶႃႈတေၸၢင်ႈၺႃးတူၵ်းၶွၵ်ႈ တင်ႈတႄႇ 7 ပီ တေႃႇပေႃးထိုင် 20 ပီ မႂ်ငိုၼ်း 140,000 တေႃႇထိုင် 400,000 ဝၢတ်ႇ ဢမ်ႇၼၼ်ၵေႃႈ တူၵ်းၶွၵ်ႈတေႃႇၸူဝ်ႈသုတ်းပၢၼ်ၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ပေႃးဝႃႈႁဝ်းဢဝ်လုၵ်ႈဢွၼ်ႇၶႃႈၼေႃႈ ၶျေႃးလႅၼ်ဢဝ်လုၵ်ႈဢွၼ်ႇ တီႈဢၼ်ဢႃႇယုဢမ်ႇပႆႇပူၼ်ႉ 15 ပီၵႂႃႇ ပေႃးၼႆၸိုင် ဢၼ်ၼႆႉတေၸၢင်ႈၺႃးတၢမ်ႇၶွၵ်ႈ 5 ပီထိုင် 20 ပီ မႂ်ငိုၼ်း 100,000 တေႃႇပေႃးထိုင် 400,000 ၶႃႈ၊ 100,000 တေႃႇပေႃးထိုင် 400,000။ မိူဝ်ႈလဵဝ် တိၵ်ႉတွၵ်ႉႁဝ်းၶႃႈ တေဢူဝ်ႇၶေႇမႃးၶိုၼ်းၼေႃႈၶႃႈယွၼ်ႉၼေႃႈ။ မိူဝ်ႈၵႆႈၼႆႉ မၼ်းၺႃးပလွၵ်ႉဢီႈသင်ၵေႃႈဢမ်ႇႁူႉဝႃႈ 10 မိၼိတ်ႉၼႆဝႃႈ ၵူၼ်းတူၺ်းႁဝ်းၵေႃႈ လူတ်းယွမ်းလူင်းၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၶႃႈ။ ပေႃးဝႃႈ ၵၼ်ႉၸၼ်လုၵ်ႈဢွၼ်ႇ ၵၼ်ႉၸၼ်လုၵ်ႈဢွၼ်ႇ ဢႃႇယုဢမ်ႇပႆႇပူၼ်ႉ 15 ပီ ဢၼ်ၼႆႉ ၵၼ်ႉၸၼ်ၵေႃႈ ဢမ်ႇဝႃႈၶႃႈၼႃႇ၊ တူဝ်ယၢင်ႇမၼ်း ၼွၼ်းၸွမ်းလုၵ်ႈဢွၼ်ႇၼႃႇၼေႃႈ၊ ၼွၼ်းၸွမ်းလုၵ်ႈဢွၼ်ႇ ဢႃႇယုဢမ်ႇပႆႇပူၼ်ႉ 15 ပီ ပႄႉသမ်ႉဝႃႈ လုၵ်ႈဢွၼ်ႇၼၼ်ႉ တေယွမ်းၵေႃႈယဝ်ႉၼႆၶႃႈၼေႃႈ၊ တေၸၢင်ႈၺႃး တူတ်ႈတၢမ်ႇၶွၵ်ႈ 10 ပီ မႂ်ငိုၼ်း 200,000 ဝၢတ်ႇၼႆၶႃႈဢေႃႈ။ မႃးထႅင်ႈၶေႃႈၼိုင်ႈၶႃႈ။ ပေႃးဝႃႈ ၼွၼ်းၸွမ်းလုၵ်ႈဢွၼ်ႇ ဢႃႇယုဢမ်ႇပူၼ်ႉ 13 ပီ သမ်ႉတေၺႃးၶွၵ်ႈ 1 ပီထိုင် 10 ပီ မႂ်ငိုၼ်း 20,000 တေႃႇထိုင် 200,000 ၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ ပီႈၼွင်ႉ တိၵ်ႉတွၵ်ႉႁဝ်းၶႃႈ တိုၵ်ႉမႃးၵၼ်ၵူၺ်း ႁဝ်းပေႃးတေမိူဝ်းယဝ်ႉၶႃႈၼႆႉ။ မိူဝ်ႈႁဝ်းတႄႇၶေႃႈမုၼ်းမိူဝ်ႈၵႆႈၼႆႉ တိၵ်ႉတွၵ်ႉႁဝ်းၺႃးမွတ်ႇၵႂႃႇႁႃႉ ၸိူင်ႉႁိုဝ်ၵေႃႈဢမ်ႇႁူႉ ၺႃးလွၵ်ႉပႅတ်ႈႁိုဝ်ၵေႃႈဢမ်ႇႁူႉ ဢမ်ႇမီးၵူၼ်းတူၺ်းႁဝ်းႁႂ်ႈဢိတ်းၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ ႁူဝ်ၶေႃႈတီႈႁဝ်းၶႃႈလႆႈႁၢင်ႈႁႅၼ်းမႃးမိူဝ်ႈၼႆႉတႄႉ တေမီးယူႇသီႇႁူဝ်ၶေႃႈ မိူၼ်ၸိူင်ႉၼင်ႇမိူဝ်ႈၵႆႈတီႈလၢတ်ႈၵႂႃႇၶႃႈၼေႃႈ။ ၼၢင်းယိင်းတီႈဢၼ်ပဵၼ်တွင်ႉၸဵပ်းႁႅင်းၼႃႇ မိူဝ်ႈႁူဝ်လိူၼ်မႃး ဝႃႈသင်ဝႃႈၸိူင်ႉၼႆၵေႃႈ ပေႃးဝႃႈမၼ်းၸဵပ်းပႅၵ်ႇပႅၵ်ႇပိူင်ႈပိူင်ႈၼႆၵေႃႈ ႁႂ်ႈလႆႈႁိမ်ၼႅတ်ႈၵႂႃႇႁႃမေႃယႃၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းတေၸၢင်ႈပဵၼ်တၢင်းပဵၼ်လၢႆလၢႆမဵဝ်းၼႆၶႃႈၼႃႇ။ မိူဝ်ႈၵႆႈၵေႃႈ ႁဝ်းၶႃႈၵေႃႈလႆႈဢၢၼ်ႇၵႂႃႇယဝ်ႉၶႃႈၼေႃႈ။ ၽႂ်လႆႈတီႈမႃးတူၵ်းလိုၼ်းၼႆၵေႃႈ ထွမ်ႇယွၼ်ႉလင်ၵေႃႈလႆႈၼႆၶႃႈ။ မိူဝ်ႈလဵဝ်တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၼေႃႈ။ ၶေႃႈမုၼ်းဢၼ်လႆႈႁၢင်ႈႁႅၼ်းမႃးမိူဝ်ႈၼႆႉတႄႉၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၶႃႈၼႃႇ။ သင်ဝႃႈပီႈၼွင်ႉႁဝ်းၶႃႈတၢင်းတိၵ်ႉတွၵ်ႉၶႃႈၼေႃႈ တိုၵ်ႉလႆႈမႃးထွမ်ႇၵူၺ်းၶႃႈဢေႃႈၼႆၵေႃႈ ၵႂႃႇထွမ်ႇယွၼ်ႉလင်လႆႈတီႈ ၾဵတ်ႉသ်ပုၵ်ႉၽဵတ်ႉႁဝ်းၶႃႈၼေႃႈ။ ၾဵတ်ႉသ်ပုၵ်ႉၽဵတ်ႉႁဝ်းၼႆၶႃႈ တေၵဵပ်းဝႆႉပၼ်ယူႇၼႆၶႃႈဢေႃႈ။ ယူႇတႃႈၶီႈလဵၵ်းသေ ထွမ်ႇယူႇၶႃႈ၊ ယူႇတၢင်းမိူင်းၵွၵ်ႇ ၵုင်းထဵပ်ႈသေ ထွမ်ႇယူႇၶႃႈ၊ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မိူဝ်ႈၼႆႉႁဝ်းၶႃႈ ဢမ်ႇလႆႈယူႇၼႂ်းႁူင်းပွႆႇသဵင်ၶႃႈၼႃႇ။ ဢူၺ်းၵေႃႉႁဝ်း ၼိူဝ်တိၵ်ႉတွၵ်ႉ တေၶႂ်ႈၶူဝ် ဢူၺ်း သႂ်ႇမွၵ်ႇ ၶၢဝ်းသႂ်ႇမွၵ်ႇႁွမ်ၵေႃႈ တေပဵၼ်ငၢႆႈငၢႆႈၵူၺ်းၶႃႈၼႃႇ။ မၢင်ပွၵ်ႈမၢင်လႂ် ၵႂႃႇလႂ်မႃးလႂ်ၼႆၵေႃႈ မၢႆၶရူဝ်ႇၾူၼ်းၵေႃႈ တေဢဝ်ၸွမ်ထူင်ၸွမ်ထွင်ၵႂႃႇႁေၵေႃႈ ႁဵတ်းၸိူင်ႉၼၼ်ၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ယိၼ်းလီယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ တေဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းတေႃႇဝတ်ႉတေႃႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ၸႂ်ႉဝတ်ႉဝႆႉဢီႈသင်ၼႆၵေႃႈ ယႃႇလိုမ်းတူၺ်းၶႃႈၼေႃႈ။ ၼႂ်းဝတ်ႉဝႆႉတူဝ်ၸဝ်ႈၵဝ်ႇၼၼ်ႉ ဢႃႇယုဢသၢၵ်ႈမၼ်း တေမူတ်းမိူဝ်ႈလႂ်ၼႆ ပေႃးယဝ်ႉၵေႃႈ ၵႂႃႇတေႃႇဝတ်ႉတေႃႇဝႆႉၵၼ်ၶႃႈၼေႃႈ။ ၵူဝ်တူၵ်းလူၼ်ႉၶႃႈ ၵူဝ်တူၵ်းလႃႈတူၵ်းလိုၼ်းၼႆၶႃႈၼႃႇ။ ဝတ်ႉဝႆႉၵေႃႈ မၼ်းၵေႃႈမီးလၢႆလၢႆသႅၼ်းၶႃႈ။ မိူဝ်ႈလဵဝ်ၼႆႉ မဵဝ်းၼိုင်ႈလႄႈမဵဝ်းၼိုင်ႈၵေႃႈ ဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ တေႃႇလႆႈ 2 ပီ မၢင်ၵေႃႉၵေႃႈ 1 ပီၼႆၼေႃႈ။ မၼ်းယူႇတီႈ သႅၼ်းလႂ်သႅၼ်းၼၼ်ႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ထွမ်ႇယူႇၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ တႃႈတွၼ်းထွမ်ႇယူႇ တီႈတႃႈတွၼ်းထွမ်ႇယူႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၶႃႈၼႃႇ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၼႆၶႃႈဢေႃႈ။ ၵမ်းမိူဝ်ႈလဵဝ်တႄႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ၵူၺ်းဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ တွင်ႈတၵ်ႉမႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈဢၼ်သူင်ႇမွၵ်ႇသူင်ႇဢၼ်ၼႆႉမႃးၶႃႈ။ ဢေႃႈ မိူဝ်ႈၼႆႉလႆႈႁၼ်သၢႆမွၵ်ႇႁွမ်ယဝ်ႉ။ မိူဝ်ႈၼႆႉပဵၼ်ဝၼ်းဢွၼ်တၢင်းသုတ်း။ ဢေႃႈ ၸႂ်ႈႁႃႉ ပဵၼ်ဝၼ်းဢွၼ်တၢင်းသုတ်းၶႃႈၼေႃႈ။ ဢေႃႈ ယိၼ်းလီယိၼ်းၸူမ်းၶႃႈ ႁပ်ႉထွမ်ႇယူႇၶႃႈ။ ယိၼ်းၸူမ်းၶႃႈ။ မၢင်ၵေႃႉၵေႃႈယၢမ်ႈႁၼ်ႁဝ်း မၢင်ၵေႃႉၵေႃႈဢမ်ႇယၢမ်ႈႁၼ်ၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႂ်ႇသုင်ၶႃႈ ပီႈမွၵ်ႇၵွၼ်ႇဝႃႈ ႁဝ်းပဵၼ်သၢႆမွၵ်ႇႁွမ်ၶႃႈၼႃႇ။ မွၵ်ႇၵွၼ်ႇၼႆႉ တေပဵၼ်ထႅင်ႈၵေႃႉၼိုင်ႈၼႆၶႃႈၼေႃႈ။ ဢဝ် မွၵ်ႇၼႆႉၵေႃႈၼမ်ၼႃႇ။ ႁဝ်းဝႃႈသၢႆမွၵ်ႇႁွမ်ၼႆႉ ဢမ်ႇမီးၽႂ်မိူၼ်ယဝ်ႉၼႆဝႃႈၼႆၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ႁပ်ႉထွမ်ႇယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ တႃႈတွၼ်းႁပ်ႉထွမ်ႇယူႇၶႃႈ။ တင်ႈတႄႇမႃးမိူင်းထႆး တိုၵ်ႉယၢမ်ႈႁၼ်ပီႈပွၵ်ႈလဵဝ်တီႈမႄႈရိမ်းၶႃႈ။ ဢူဝ်ႈ ဝႃႈၼၼ်ၶႃႈႁႃႉ။ ဢူဝ်ႈ ႁဵတ်းသင်လႄႈဝႃႈၸိူင်ႉၼၼ်။ ႁဝ်းၵေႃႈၵႆႉၵႂႃႇတႂ်ႈၵႂႃႇၼိူဝ်ယူႇၼႃႇၼႆႉ ယဝ်ႉလဵၼ်ႈ ယဝ်ႉလဵၼ်ႈ။ မိူဝ်ႈလဵဝ်ၶႃႈ သၢႆမွၵ်ႇႁွမ်ၵေႃႈ ဢမ်ႇပေႃးသူႈလႆႈၵႂႃႇလၢႆၶႃႈ။ ယူႇၼၼ်ႉၼေႃႈၶႃႈၼေႃႈ။ ယူႇတီႈမိူင်းၵွၵ်ႇ ၸိုင်ႈထႆးသေ ႁပ်ႉထွမ်ႇယူႇၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ထွမ်ႇၵူႈဝၼ်းယဝ်ႉၶႃႈ။ ဢမ်ႇယၢမ်ႈႁၼ်သေပွၵ်ႈ။ ဢေႃႈ ဝႃႈၼၼ်ႁႃႉ မိူဝ်ႈၼၼ်ႉ ပေႃးၼၼ် မိူဝ်ႈၼႆႉ လႆႈယၢမ်ႈႁၼ်ၵၼ်ၼေႃႈၶႃႈၼေႃႈ။ ပေႃးယၢမ်ႈႁၼ်ၵၼ်ယဝ်ႉၵေႃႈ တွင်ႈတၵ်ႉၵၼ်လႆႈၶႃႈၼႃႇ ဢုပ်ႇဢူဝ်းၵၼ်လႆႈၶႃႈ။ ယိၼ်းလီယိၼ်းၸူမ်းၶႃႈ။ ပေႃးၼၼ်ၵေႃႈ ႁဝ်းတေယွၼ်းၶိုၼ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼႃႇ။ ထူပ်းၵၼ်ထႅင်ႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈၼႃႇ။ ဢူၺ်းၵေႃႉဢူၺ်းသေဢေႃႈၶႃႈ မၢင်ၵေႃႉၵေႃႈတေဝႃႈ ဢူဝ်း ဢုပ်ႇတႂ်ႈဢုပ်ႇၼိူဝ်တိၵ်းတိၵ်းၼႆ မၼ်းတေမီးဢၼ်ၼႆႉၵူၺ်း လၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈၵူၺ်းၶႃႈၼႃႇ တီႈႁဝ်းၶႃႈဢုပ်ႇဢူဝ်းၵၼ်ၼႃႇ။ ပေႃးပဵၼ်လၢႆးၵၢၼ်ၶၢဝ်ႇတႄႉ ႁဝ်းဢမ်ႇဢုပ်ႇၵၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတႃႈတွၼ်းသေ ႁပ်ႉထွမ်ႇယူႇၼႆၶႃႈၼေႃႈ။ မိူင်းၵွၵ်ႇ ႁပ်ႉထွမ်ႇယူႇၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၵူႈဝၼ်းၼႆၶႃႈၼေႃႈ။ ယွၼ်းထၢမ်ဢိတ်းၼိုင်ႈၸွင်ႇလႆႈၶႃႈၼႆၶႃႈၼေႃႈ။ ဢေႃႈ ထၢမ်မႃးလႆႈၶႃႈ မႃးထၢမ်မႃးလႆႈယူႇၶႃႈ။ မႂ်ႇသုင်ၶႃႈ ယိၼ်းသဵင်ဢမ်ႇယၢမ်ႈႁၼ်။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် လီၸႂ်တီႈလႆႈႁၼ်ၼႆၶႃႈၼေႃႈ။ ယူႇၼႂ်းႁွင်ႈႁေ ဢဝ်ၶၢဝ်ႇတိၵ်းတိၵ်းၼေႃႈ။ ဢေႃႈ ပီႈၸၢႆးၼေႃႇလၢဝ် တွင်ႈတၵ်ႉမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈတႄႉမၼ်းၼႆႉ ထၢမ်ဝႃႈ ယူႇၼႂ်းႁွင်ႈႁေ ဢဝ်ၶၢဝ်ႇႁႃႉၼႆ ဢၼ်ၼႆႉတႄႉၵေႃႈ ႁဝ်းၵေႃႈ ဢမ်ႇၶႂ်ႈလၢတ်ႈဢေႃႈၶႃႈၼႃႇ ဝႃႈ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဵတ်းၼၼ်ၶႃႈၼႃႇၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းတေပဵၼ်ႁဵတ်းၼႆၶႃႈၼႄႇ ဢၼ်ၶႃႈၶဝ်ၼႆႉ တေယွၼ်းသပ်းလႅင်းဢိတ်းၼိုင်ႈၶႃႈၼေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉ မၼ်းၵေႃႈတေမီး တေမီးလၢႆလၢႆႁွင်ႈၵၢၼ်ၶႃႈၼႃႇ นักข่าว တီႈလူင်းပိုၼ်ႉတီႈႁႃႉ ผู้สื่อข่าว တီႈတႅမ်ႈၶၢဝ်ႇႁႃႉ ผู้สื่อข่าว တီႈပဵၼ်ၾၢႆႇပွႆႇသဵင်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ၶၢဝ်ႇသၢႆမွၵ်ႇႁွမ်ၼႆႉ ပဵၼ်ၾၢႆႇပွႆႇသဵင်ၶႃႈ။ မိူၼ်ၸိူင်ႉဝႃႈ ผู้สื่อข่าว ႁဝ်းၶဝ် ပိူၼ်ႈလူင်းပိုၼ်ႉတီႈ ပိူၼ်ႈတႅမ်ႈ ပိူၼ်ႈႁႃၶေႃႈမုၼ်းမႃး မၢင်ၵေႃႉၵေႃႈ တႅမ်ႈႁေ ႁႃၶေႃႈမုၼ်းၼႆႉ သင်သင်မႃးမူတ်းယဝ်ႉ ႁဝ်းသမ်ႉၶိုၼ်းမႃးဢဝ်ႁေဢၢၼ်ႇႁႂ်ႈၼႆၶႃႈ။ မၼ်းတေမီး တွၼ်ႈလႂ်တွၼ်ႈၼၼ်ႉၶႃႈၼႃႇ တွၼ်ႈလႂ်တွၼ်ႈၼၼ်ႉ ၽၼႅၵ်ႇလႂ်ၽၼႅၵ်ႇၼၼ်ႉ ၼႃႈၵၢၼ်ဢၼ်လႂ်ဢၼ်ၼၼ်ႉ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈၵူႈၵေႃႉပွင်ႇၸႂ်ပၼ်ၶႃႈၼႃႇ။ ၵမ်းတႄႉဝႃႈ မၼ်း ဢၼ်တီႈၽူႈတွႆႇႁွၵ်ႈၼႆႉ မၼ်းၸႂ်ႈဝႃႈ မီးႁဝ်းၵေႃႉလဵဝ်ၵူၺ်း၊ မၼ်းတေမီးၵူၼ်းတီႈယူႇတၢင်းၼႃႈႁေဢၢၼ်ႇ ၵူၼ်းတီႈယူႇတၢင်းလင်ႁေႁႃၶေႃႈမုၼ်းယူႇၼႆႉ မၼ်းတေမီးတွၼ်ႈလႂ်တွၼ်ႈၼၼ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပွင်ႇၸႂ်ယူႇၶႃႈၼႆၶႃႈၼႃႇ။ ဢေႃႈ လီယဝ်ႉၶႃႈ လီယဝ်ႉၶႃႈ။ မီးသင်ၵေႃႈ ႁဝ်းၶႃႈ တွင်ႈတၵ်ႉဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ။ ဢမ်ႇပဵၼ်သင် ၶၢဝ်ႇသၢႆမွၵ်ႇႁွမ်တႄႉ ယိၼ်းလီယိၼ်းၸူမ်းၶႃႈ။ မီးသင်ၵေႃႈ ႁဝ်းၶႃႈ ဢုပ်ႇဢူဝ်းၵၼ် ပေႃးယဝ်ႉၵေႃႈ ဢၼ်ၼႆႉ တွင်ႈတၵ်ႉၵၼ်ၼၼ်ႉၶႃႈၼႃႇၼေႃႈ။ လႆႈႁၼ်တူဝ်တႄႉသဵင်တႄႉ ၶတ်းၸႂ်ၼႃႇပၼ်ႁႅင်းဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ ထွမ်ႇယူႇၶႃႈ ထွမ်ႇယူႇၶႃႈ ပွင်ႇၸႂ်ယူႇၶႃႈ ၼႆၶႃႈၼေႃႈ။ ပၼ်ႁႅင်းယူႇတႃႇသေႇ ဢေႃႈ ယိၼ်းလီယိၼ်းၸူမ်းၶႃႈ ဢုပ်ႇဢူဝ်းၵၼ်လႆႈၶႃႈၼေႃႈ။ ပေႃးၼၼ် ႁဝ်းၶႃႈ တေယွၼ်းၵိုတ်းလၢႆးၵၢၼ်ၵွၼ်ႇယဝ်ႉၶႃႈၼႃႇ။ ဢၼ်ထူပ်းၵၼ်ထႅင်ႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်း ဝႃႈၸိူင်ႉၼင်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉ